မႂ်ႇသုင် ပီႈၼွင်ႉၶဝ် ယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေဢဝ်လွင်ႈတၢင်း ပၢင်တိုၵ်းယူႇၶရဵၼ်း လႄႈ မႃးတေႃႇတႆႇၶႆႈၼႄ ပီႈၼွင်ႉ ၽူႈပၼ်ႁႅင်းႁဝ်းၶဝ် ၽူႈမီးဝႃႇသၼႃႇ ၵျိူၵ်ႈသူင် ၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ် တၢင်းၽၢႆႇတၢင်းယူးရူပ်ႉၶဝ် ဢွၵ်ႇမႃးၽွမ်ႉႁူမ်ႈၵၼ် တဵၵ်းႁႂ်ႈရတ်ႉသျႃး ယွမ်းၵိုတ်းပၢင်တိုၵ်း ၽၢႆႇၼႂ်း 36 ၸူဝ်ႈမူင်းၼႆႉ။ သင်ဝႃႈ ရတ်ႉသျႃး ဢမ်ႇယွမ်းၵိုတ်းပၢင်တိုၵ်း ဢမ်ႇယွမ်းဢုပ်ႇၵၼ် ၵေႃႈတေပိၵ်ႉပၢႆးမၢၵ်ႈမီး ၽၢႆႇတၢင်းရတ်ႉသျႃးၶဝ် ႁႂ်ႈပေႃးၼႅၼ်ႈၼႃ။ လိူဝ်ၼၼ်ႉဢမ်ႇၵႃး တေႁႃၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း သိုပ်ႇၵမ်ႉထႅမ်ယူႇၶရဵၼ်းၵႂႃႇထႅင်ႈၼႆ။ ပၢင်တိုၵ်း ယူႇၶရဵၼ်းလႄႈရတ်ႉသျႃးၼႆႉ ပဵၼ်မႃးၶၢဝ်းတၢင်း 3 ပီပၢႆယဝ်ႉ ၸမ်ႁိမ်း 4 ပီ ပႆႇႁၼ်သဵၼ်ႈတၢင်းတႃႇတေၵိုတ်းလိုဝ်ႈလူင်းၵႂႃႇလႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးပဵၼ်မိူင်းမႁႃႇဢမ်းၼၢတ်ႈ မၢႆသွင်ၶွင်ၵမ်ႇၽႃႇ ၵူၺ်းၵႃႈ ပေႃးတေႃႇသူႈၸွမ်းလိၼ် ပဵၵ်ႉသမ်ႉဝႃႈ ပဵၼ်ၽၢႆႇယိုတ်းၼႃႈလိၼ်လႆႈၼႆသေတႃႉၵေႃႈ သမ်ႉဢမ်ႇပဵၼ်ၽၢႆႇဢၼ်ဢွင်ႇပေႉလႆႈ။ တေၸႂ်ႉၼိဝ်းၶလီးယႃးၵေႃႈဢမ်ႇၸၢင်ႈ၊ တေသိုပ်ႇၶဝ်ႈပၢင်တိုၵ်းၵႂႃႇၵေႃႈ သမ်ႉလူႉယႂ်ႇတၢႆၼမ်။ ၽၢႆႇတၢင်းရတ်ႉသျႃးၶဝ်ၵေႃႈ ဢမ်ႇမီးတၢင်းလိူၵ်ႈၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းယူးရူပ်ႉၶဝ်တႄႉၵေႃႈ မိူၼ်ၸိူင်ႉၼင်ႇ ဢၼ်ဢွၼ်ႁူဝ်ၼမ်းၼႃႈ ၼႂ်းလုၵ်ႈၸုမ်းယူးရူပ်ႉၶဝ်ၵေႃႈ တေမိူၼ်ၸိူင်ႉၼင်ႇ ၾရင်ႇသဵတ်ႈ၊ ဢင်းၵိတ်ႉ၊ ယိူဝ်းရမၼ်း ၶဝ်သၢမ်မိူင်းၼႆႉ မႃးႁူပ်ႉထူပ်း ပရထႃးၼႃးထိပေႃးတီး ၸႄႇလႅၼ်ႇသၵီး တီႈယူႇၶရဵၼ်းသေလႄႈ မႃးတုၵ်းယွၼ်း ႁႂ်ႈယူႇၶရဵၼ်းလႄႈရတ်ႉသျႃး ဢုပ်ႇၵၼ်။ သင်ဝႃႈရတ်ႉသျႃး ဢုပ်ႇယဝ်ႉလႄႈ ဢမ်ႇႁဵတ်းၸွမ်းၼႆ ယူးရူပ်ႉၶဝ်ၵေႃႈ တေႁႃလွၵ်းလၢႆး တႃႇတေတွပ်ႇၶိုၼ်း တီႈရတ်ႉသျႃး ႁၢဝ်ႈႁႅင်းၼႆၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပေႃးတီး ပူႇတိၼ်း ၽူႈၼမ်းၶွင်ရတ်ႉသျႃးၼၼ်ႉၵေႃႈ ဢွၵ်ႇမႃးယွမ်းႁပ်ႉဝႃႈ တေၽွမ်ႉတႃႇတေဢုပ်ႇတေႃႇယူႇၶရဵၼ်း တူဝ်တေႃႇတူဝ် ၵေႃႉတေႃႇၵေႃႉ ၼႂ်းၸၼ်ႉပရထႃးၼႃးထိပေႃးတီးၼင်ႇၵၼ်။ ပူႇတိၼ်း ၽွမ်ႉတႃႇတေထူပ်း ၸႄႇလႅၼ်ႇသၵီး တီႈမိူင်းတူႇရၵီႇၶႃႈၼေႃႈ။ တီႈတူႇရၵီႇၼႆႉ တူႇရၵီႇၼႆႉ တႄႉတႄႉမၼ်းၵေႃႈ ပဵၼ်ၼႂ်းလုၵ်ႈၸုမ်းယူးရူပ်ႉၼင်ႇၵဝ်ႇ ယဝ်ႉၵေႃႈ ပဵၼ်လုၵ်ႈၸုမ်းၼႃႇတူဝ်ႇ။ ၵူၺ်းၵႃႈ တူႇရၵီႇၼႆႉ ၸမ်ၸႂ်ၵၼ်တင်းရတ်ႉသျႃး လႄႈ ယူႇၶရဵၼ်းဝႆႉ တင်းသွင်ၽၢႆႇ။ ပွင်ႇဝႃႈ ပဵၼ်မိူင်းဢၼ်ၵိုင်ႇငၢမ်ႇလႄႈ ၵိုင်ႇထုၵ်ႇ တွၼ်ႈတႃႇတေလိူၵ်ႈပဵၼ်မိူင်း တီႈယူႇပဵၼ်ၵၢင်သေ ႁဵတ်းသၢင်ႈ ၸတ်းသၢင်ႈႁၢင်ႈပွင် တွၼ်ႈတႃႇ ယူႇၶရဵၼ်းလႄႈရတ်ႉသျႃး ပေႃးတေမႃးဢုပ်ႇၵၼ်သေလႄႈ မီးလွင်ႈတူၵ်းလူင်းၵိုတ်းတိုၵ်းတေႃႇၵၼ်ၼႆၶႃႈၼေႃႈ။ တၢင်းၽၢႆႇယူးရူပ်ႉၶဝ် လႆႈယိုၼ်ႈၵႂၢမ်းၶၢတ်ႇၵႂႃႇတီႈပူႇတိၼ်းဝႃႈ ႁႂ်ႈဢုပ်ႇၵၼ်ၵိုတ်းတိုၵ်းပၢင်တိုၵ်းၵၼ် ၼႂ်းဝၼ်းထီႉ 12 ၼႆႉ။ ၵူၺ်းၵႃႈ ၽၢႆႇတၢင်း ပရထႃးၼႃးထိပေႃးတီး ပူႇတိၼ်း သမ်ႉဝႃႈ ႁႂ်ႈပဵၼ်ဝၼ်းထီႉ 15။ တီႈၼႆႈၼႆႉ ပေႃးဝႃႈဝၼ်းထီႉ 12 ၼႆႉ ႁႂ်ႈၵိုတ်းပၢင်တိုၵ်းတင်းသဵင်ႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝၼ်းထီႉ 15 ၼႆႉ ယူႇၶရဵၼ်းလႄႈတင်းရတ်ႉသျႃး ၽူႈၼမ်းသွင်ၵေႃႉၼႆႉ တေထူပ်းၵၼ်တီႈတူႇရၵီႇၼႆၶႃႈၼေႃႈ။ ပွင်ႇဝႃႈ ၵၢၼ်မိူင်း ၵၢၼ်သိုၵ်းၼၼ်ႉၼႆႉ မၼ်းယဝ်ႉလူင်းလူၺ်ႈလွင်ႈၵၢၼ်ဢုပ်ႇဢူဝ်းၵၼ်ၵူၺ်း တေႃႇသူႈၵၼ်မႃး။ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၵေႃႈ ဢၢၼ်းဢဝ်ယူႇၶရဵၼ်း ၶဝ်ႈယူႇပဵၼ်လုၵ်ႈၸုမ်းၼႃႇတူဝ်ႇ။ ၵူၺ်းၵႃႈ ၼႂ်းလုၵ်ႈၸုမ်းၼႃႇတူဝ်ႇ လၢႆလၢႆမိူင်းၵေႃႈ ဢမ်ႇယွမ်းႁပ်ႉ ဢမ်ႇႁတ်းႁပ်ႉလႆႈ တီႈယူႇၶရဵၼ်း တေၶဝ်ႈယူႇပဵၼ်လုၵ်ႈၸုမ်းၼႃႇတူဝ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႃႇတူဝ်ႇၼၼ်ႉ မၼ်းမီးၶေႃႈတူၵ်းလူင်းၵၼ် တၢင်းၵၢၼ်သိုၵ်း။ သင်ၸိူဝ်ႉဝႃႈ မိူင်းလႂ်မိူင်းၼိုင်ႈ ၺႃးပၢင်တိုၵ်း ၵူၼ်းတၢင်ႇမိူင်းမႃးတိုၵ်း ပေႃးၼႆၸိုင် လုၵ်ႈၸုမ်းၼႃႇတူဝ်ႇ 32 မိူင်းၼၼ်ႉ တိုၼ်းတေလႆႈဢဝ်ႁႅင်းသိုၵ်းၶဝ်ႈၸွႆႈၵမ်းသိုဝ်ႈ။ မၼ်းမီးၶေႃႈမၵ်းမၼ်ႈၵိၼ်ၵႅၼ်ႇၵၼ်ဝႆႉၸိူင်ႉၼၼ်လႄႈ ပေႃးဝႃႈ ယူႇၶရဵၼ်း ၶဝ်ႈၵႂႃႇယူႇၼႂ်းၼၼ်ႉသမ်ႉ ယူႇၶရဵၼ်း လႄႈ ရတ်ႉသျႃးၼႆႉ လႅၼ်လိၼ်ၶဝ်သမ်ႉ တိတ်းၵၼ် သမ်ႉၵႆႉမီးပၼ်ႁႃၵၼ်ၼႆ။ ပေႃးဝႃႈ ဝၼ်းတၢင်းမိူဝ်းၼႃႈ ယူႇၶရဵၼ်း ၶဝ်ႈယူႇၼႂ်းၼႃႇတူဝ်ႇၵႂႃႇယဝ်ႉၼႆ ပေႃးဝႃႈ ရတ်ႉသျႃး လႄႈ ယူႇၶရဵၼ်း မီးပၼ်ႁႃၵၼ်ၼႆ ၼႃႇတူဝ်ႇၵေႃႈ တေလႆႈမႃးၸွႆႈ ယူႇၶရဵၼ်း ၵမ်းသိုဝ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပူႇတိၼ်ႇၵေႃႈ ဢမ်ႇၶႂ်ႈႁႂ်ႈ ယူႇၶရဵၼ်းၶဝ် ၶဝ်ႈပဵၼ်လုၵ်ႈၸုမ်းၼႃႇတူဝ်ႇ။ ၵမ်းၼႆႉ ၼႂ်းလုၵ်ႈၸုမ်းၼႃႇတူဝ်ႇၶဝ် လၢႆလၢႆမိူင်းၵေႃႈ ဢမ်ႇႁတ်းႁပ်ႉ ယွၼ်ႉပိူဝ်ႈဝႃႈ ၵူဝ်လႆႈပဵၼ်ပၼ်ႁႃ ပၢင်တိုၵ်းၼိဝ်းၶလီးယႃးၵၼ် မိူၼ်ၸိူင်ႉၼင်ႇ တူႇရၵီႇၶဝ် လႄႈ လၢႆလၢႆမိူင်းၶႃႈၼေႃႈ တီႈဢၼ်ဢမ်ႇယွမ်းႁပ်ႉ ဢမ်ႇႁတ်းႁပ်ႉ။ ၵူၺ်းၵႃႈ လၢႆလၢႆမိူင်းတႄႉၵေႃႈ ၽွမ်ႉတွၼ်ႈတႃႇတေႁပ်ႉၶႃႈၼေႃႈ။ ဢၼ်ဢမ်ႇယွမ်းႁပ်ႉ ဢမ်ႇႁတ်းႁပ်ႉၼၼ်ႉတႄႉ မၼ်းပႃးဝႆႉမိူင်းဢမေႇရိၵၢၼ်ႇ။ ဢမေႇရိၵၢၼ်ႇၵေႃႈ တိုၼ်းလၢတ်ႈပုတ်းၶၢတ်ႇဝႃႈ တႃႇယူႇၶရဵၼ်းတေၶဝ်ႈၼႃႇတူဝ်ႇၼၼ်ႉ ဢမ်ႇပဵၼ်လႆႈ။ ပေႃးဝႃႈ ယူႇၶရဵၼ်းၶဝ်ႈၼႃႇတူဝ်ႇမႃး ယူႇၶရဵၼ်းၼႆႉ မိူင်းၶွင်မၼ်းတိုၵ်ႉသိုၵ်းသၢၵ်ႈ မီးလွင်ႈပၼ်ႁႃၵၢၼ်မိူင်းၵၢၼ်သိုၵ်းၵၼ်ယူႇ တိုၼ်းတေဢမ်ႇၸၢင်ႈႁပ်ႉ တႃႇတေၶဝ်ႈမႃးပဵၼ်လုၵ်ႈၸုမ်းၼႃႇတူဝ်ႇၼႆႉ။ ဢမေႇရိၵၢၼ်ႇၶဝ် မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ ယၢမ်ႈလၢတ်ႈဝႆႉဝႃႈ ၽၢႆႇၼႂ်း 20 ပီတၢင်းၼႃႈၼႆႉ တိုၼ်းတေဢမ်ႇႁႂ်ႈယူႇၶရဵၼ်းၶဝ်ႈပဵၼ်လုၵ်ႈၸုမ်းၼႃႇတူဝ်ႇလႃးလႃးၼႆ ၶဝ်တိုၼ်းလၢတ်ႈၵႅတ်ႇဝႆႉၸိူင်ႉၼႆၵမ်းလဵဝ်ၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၼႆႉၵေႃႈ တႃႇတေသိုပ်ႇၶဝ်ႈၼႃႇတူဝ်ႇၵႂႃႇၼၼ်ႉ မၼ်းၵေႃႈႁၼ်သဵၼ်ႈတၢင်းဝႃႈ ဢမ်ႇပဵၼ်လႆႈယဝ်ႉ။ ၵမ်းၼႆႉ တႃႇတေတိုၵ်းႁႂ်ႈရတ်ႉသျႃးဢွၵ်ႇမိူင်းမၼ်းၵႂႃႇၶိုၼ်း ၸိူဝ်းၼၼ်ႉၵေႃႈ ပေႃးဢမ်ႇမီးဢမေႇရိၵၢၼ်ႇၸွႆႈၵေႃႈ မၼ်းၵေႃႈဢမ်ႇလႆႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တင်းဢမေႇရိၵၢၼ်ႇလႄႈ ၾရင်ႇသဵတ်ႈ ဢင်းၵိတ်ႉ ယိူဝ်းရမၼ်း ၶဝ်သၢမ်သီႇမိူင်းၼႆႉ သမ်ႉၶႂ်ႈႁႂ်ႈဢုပ်ႇၵၼ် ႁႂ်ႈတူၵ်းလူင်းၵၼ်ဢဝ်။ ယဝ်ႉၵေႃႈ မိူဝ်ႈတူၵ်းလူင်းၵိုတ်းပၢင်တိုၵ်းၵၼ်ၼၼ်ႉၼႆ ႁႂ်ႈယူးရူပ်ႉ လႄႈ လၢႆလၢႆမိူင်း ၶဝ်ႈမႃးပဵၼ်သၢၵ်ႈသေႇလႄႈ လၵ်းထၢၼ်မၼ်း ၼင်ႇႁိုဝ်ဝၼ်းတၢင်းၼႃႈ တေဢမ်ႇလႆႈသိုပ်ႇပဵၼ်ပၢင်တိုၵ်းၵၼ်ၵႂႃႇထႅင်ႈ။ ဢၼ်ၼႆႉၵေႃႈ ၽၢႆႇတၢင်းယူးရူပ်ႉၶဝ် ၽၢႆႇတၢင်းဢမေႇရိၵၢၼ်ႇၶဝ် ယူႇၶရဵၼ်းၶဝ်ၵေႃႈ တုၵ်းယွၼ်းလွင်ႈၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပူႇတိၼ်ႇၵေႃႈ ႁူႉဝႃႈမၼ်းယူႇပဵၼ်ၽၢႆႇပေႉယူႇၼႆသေတႃႉၵေႃႈ ၵူၺ်းၵႃႈ ပၢႆးမၢၵ်ႈမီးၼႂ်းမိူင်းၵေႃႈတူၵ်း ၼႃႈၵၢၼ်ၼႃႈတႃငၢၼ်းၵေႃႈသုမ်း ၵူၼ်းသိုၵ်းၵေႃႈတၢႆၼႆ မၼ်းမီးဢၼ်သုမ်း မၼ်းမီးသင်လႆႈသေမဵဝ်းလႄႈ ၵမ်းလိုၼ်းမႃး ပရထႃးၼႃးထိပေႃးတီး ပူႇတိၼ်ႇၼၼ်ႉ ပေႃးဝႃႈမၼ်းယွမ်းၵိုတ်းပၢင်တိုၵ်းၵေႃႈ မၼ်းၵႃႈတေၸၢင်ႈယဵၼ်းပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၵႂႃႇ။ ယွၼ်ႉပိူဝ်ႈဝႃႈ ယူးရူပ်ႉၶဝ်ၵေႃႈ ဢမ်ႇယွမ်းဢဝ် တွၼ်ႈတႃႇႁႂ်ႈသိုပ်ႇတိုၵ်းၵၼ်ၵႂႃႇထႅင်ႈ။ မိူၼ်ၸိူင်ႉၼင်ႇ ယူးရူပ်ႉၶဝ် တေသိုပ်ႇၸွႆႈယူႇၶရဵၼ်းၵႂႃႇၵေႃႈ ၸွႆႈမႃးၼမ်ဢႃႈ၊ တႃႇတေသိုပ်ႇၵႂႃႇၸွႆႈၵႂႃႇထႅင်ႈၼၼ်ႉၵေႃႈ ဢမ်ႇၶႂ်ႈမၼ်းၸၼ်ၶၢဝ်းယၢမ်းၵႂႃႇထႅင်ႈတၢင်းၼႃႈၼႆႉ ၵေႃႈတဵၵ်းမိပ်ႇငႅၼ်းႁႂ်ႈသွင်ၵေႃႉမႃးထူပ်းၺႃးၵၼ်သေလႄႈ ႁႂ်ႈပေႃးၸၢင်ႈတူၵ်းလူင်းလႆႈၸႂ်ၵၼ်ဢဝ် ၵၢင်ၸႂ်ယူႇၶရဵၼ်းၶဝ် တႅပ်းတတ်းလႆႈလွတ်ႈလႅဝ်း တေဢမ်ႇလႆႈဢဝ်ၽၢႆႇတၢင်းရတ်ႉသျႃးတႅပ်းတတ်းဝႃႈၵူၺ်း၊ တေဢမ်ႇလႆႈဢဝ်ၽၢႆႇတၢင်းဢမေႇရိၵၢၼ်ႇလႄႈ ယူးရူပ်ႉၶဝ်တႅပ်းတတ်းဝႃႈၵူၺ်းၼႆႉ ႁႂ်ႈပရထႃးၼႃးထိပေႃးတီး ၸႄႇလႅၼ်ႇသၵီးၼၼ်ႉ မီးသုၼ်ႇတႅပ်းတတ်းလႆႈတဵမ်တဵမ်ထူၼ်ႈထူၼ်ႈ ၼႂ်းၵၢၼ်ပၢင်ဢုပ်ႇဢူဝ်းၵၼ် ဢၼ်တေၵိူတ်ႇၶိုၼ်ႈဝၼ်းထီႉ 15 တီႈမိူင်းတူႇရၵီႇၶႃႈၼေႃႈ။ တီႈၼႆႈၼႆႉ ပေႃးႁဝ်းၶႃႈမႃးတူၺ်းၼႆ တေႃႇႁႂ်ႈၶဝ်တိုၵ်းၵၼ် ႁၢဝ်ႈႁႅင်းမႃးတၢၼ်ႇႁိုဝ်ၵေႃႈယဝ်ႉ ဢမ်ႇဝႃႈ မိူင်းလုၵ်ႈၼၼ်ႉ တေပဵၼ်သထေးလူင်တၢၼ်ႇႁိုဝ်ၵေႃႈယဝ်ႉ ၶိူင်ႈလၢၵ်ႈၼၢၵ်ႈမၼ်း ၶိုတ်းၸၼ်ႉတၢၼ်ႇႁိုဝ်ၵေႃႈယဝ်ႉၼႆႉ ၵမ်းလိုၼ်းမႃးၼႆႉ မၼ်းတိုၼ်းတေလႆႈဢဝ် လွင်ႈဢုပ်ႇဢူဝ်းၵၢၼ်မိူင်းၼၼ်ႉ မႃးတူၵ်းလူင်းၵၼ်။ ပေႃးဝႃႈဢုပ်ႇဢူဝ်းၵၼ် တူၵ်းလူင်းၵၼ်လႆႈၼႆ မိူၼ်ၸိူင်ႉၼင်ႇ ရတ်ႉသျႃးၵေႃႈ လႆႈၵႂႃႇလတ်းၶရၢႆးမေး ယဝ်ႉၵေႃႈ ထႅင်ႈသီႇႁႃႈမိူင်းယႂ်ႇ တီႈၶဝ်မႃးယိုတ်းလႆႈၸိူဝ်းၼၼ်ႉၵေႃႈ ႁႂ်ႈၶိုၼ်းၸၢင်ႈပၼ် ယူႇၶရဵၼ်း၊ ယူႇၶရဵၼ်းၵေႃႈ တေဢမ်ႇၶဝ်ႈၼႃႇတူဝ်ႇ။ ဢၼ်ၼႆႉၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈၼေႃႈ တွၼ်ႈတႃႇတေၵိုတ်းပၢင်တိုၵ်းၵၼ်။ ယွၼ်ႉပိူဝ်ႈ လတ်းၶရၢႆးမေးၼၼ်ႉ ၸိူင်ႉႁိုဝ်မႃးၵေႃႈယဝ်ႉ တွၼ်ႈတႃႇယူႇၶရဵၼ်း တေၵႂႃႇယိုတ်းဢဝ်ၶိုၼ်းၼၼ်ႉ ဢမေႇရိၵၢၼ်ႇၵေႃႈ ဢမ်ႇႁၼ်လီၵမ်ႉထႅမ်ၸွမ်းယဝ်ႉ။ ယွၼ်ႉပိူဝ်ႈသင်လႃႇၼႆ ၼႂ်းၶၢဝ်းတၢင်း 18 19 ပီမႃးယဝ်ႉ တီႈဢၼ်ရတ်ႉသျႃးၶဝ် ၶဝ်ႈမႃးယိုတ်း 14 15 ပီမႃးယဝ်ႉ တီႈဢၼ်ရတ်ႉသျႃးၶဝ် ၶဝ်ႈမႃးယိုတ်း တီႈလတ်းၶရၢႆးမေးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉမႃး ၵူၼ်းၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ရတ်ႉသျႃးၶဝ် ဢဝ်ႁဵတ်းပဵၼ်ၵူၼ်းမိူင်းရတ်ႉသျႃးသေလႄႈ ယုၵ်ႉပၼ်ဝတ်းဝႂ်ၵိုၵ်းမိူင်းၵႂႃႇ ပဵၼ်ၶွင်ရတ်ႉသျႃးၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ သိုၵ်းၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ရတ်ႉသျႃးၶဝ် ဢဝ်ၵေႃႇတင်ႈပဵၼ်သိုၵ်းလူင်ပွင်ၸိုင်ႈရတ်ႉသျႃးၵႂႃႇယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇပရထႃးၼႃးထိပေႃးတီး ၸႄႇလႅၼ်ႇသၵီးၶဝ် တေၶိုၼ်းတိုၵ်းသိမ်းဢဝ်ၶိုၼ်းၵေႃႈ မၼ်းပဵၼ်မႃးလႆႈယဝ်ႉ။ ၵမ်းၼႆႉ ဢၼ်ယူႇၶရဵၼ်းၶဝ် ၶဝ်ႈၵႂႃႇယိုတ်း ၼႂ်းမိူင်းရတ်ႉသျႃး ၶႅၼ်းၶုတ်ႉၼၼ်ႉၵေႃႈ ထုၵ်ႇရတ်ႉသျႃး ႁူမ်ႈတင်းၵဝ်းလီၼိူဝ်သေ ၶိုၼ်းယိုတ်းသိမ်းဢဝ်ၵႂႃႇလႆႈၶိုၼ်းၶႃႈၼေႃႈ။ တီႈၼႆႈၼႆႉ ပေႃးဝႃႈ ယူႇၶရဵၼ်းၶဝ် တေသိုပ်ႇၶဝ်ႈပၢင်တိုၵ်းၵႂႃႇၼႆၵေႃႈ ၵူႈၵႃႈတေလႆႈမီးႁႅင်းဢမေႇရိၵၢၼ်ႇ။ ၵမ်းၼႆႉ ဢမေႇရိၵၢၼ်ႇၶဝ် ၼင်ႇႁိုဝ်တေၸၢင်ႈၸွႆႈတဵမ်ထူၼ်ႈ တင်းဢမေႇရိၵၢၼ်ႇလႄႈတင်းယူႇၶရဵၼ်းၶဝ်ၵေႃႈ မႃးတူၵ်းလူင်းၵၼ် လွင်ႈၶူဝ်းၶွင်ၼိူဝ်လိၼ်တႂ်ႈလိၼ် ၼႂ်းၼမ်ႉ တွၼ်ႈတႃႇတေလႅၵ်ႈပိၼ်ႇၵၼ်ၼၼ်ႉၶႃႈၼေႃႈ။ ပေႃးဝႃႈဢမေႇရိၵၢၼ်ႇလႆႈမႃးႁဵတ်း ၶုတ်းထၢၼ်ႇ ၶုတ်းရႄႇထၢတ်ႈ ၶူဝ်းၶွင်တႂ်ႈလိၼ်ၼၼ်ႉၼႆ 50 ပုၼ်ႈၼႆႉ ဢဝ်ၶိုၼ်းပဵၼ်ငိုၼ်းသၢႆတႅၼ်း တီႈဢမေႇရိၵၢၼ်ႇမႃးၸွႆႈထႅမ်ယူႇၶရဵၼ်း။ ထႅင်ႈ 50 ပုၼ်ႈသမ်ႉ ဢဝ်ဝႆႉတႃႇပူၵ်းပွင်မိူင်းယူႇၶရဵၼ်း ဝၼ်းမိူဝ်းၼႃႈ သင်ၸိူဝ်ႉဝႃႈ ပၢင်တိုၵ်းလႆႈၵိုတ်းလူင်းၵႂႃႇ လႄႈ ယူႇၶရဵၼ်းလႄႈ ရတ်ႉသျႃး ၶိုၼ်းလႆႈဢုပ်ႇဢူဝ်းၵၼ်လႆႈ ၶိုၼ်းသိုပ်ႇပဵၼ်မိူင်းပီႈမိူင်းၼွင်ႉၵၼ်ၵႂႃႇ ပေႃးထိုင်ၶၢဝ်းယၢမ်းၼၼ်ႉမႃးၼႆ ဢမေႇရိၵၢၼ်ႇၶဝ်ၵေႃႈ တေလႆႈမႃးၸွႆႈပူၵ်းပွင်ပၼ်မိူင်းယူႇၶရဵၼ်းၶဝ်ထႅင်ႈတင်းၼမ်။ ယွၼ်ႉပိူဝ်ႈမိူင်းယူႇၶရဵၼ်းၶဝ်ၼၼ်ႉ မၼ်းလူႉယႂ်ႇၵွႆၼမ်ၵႂႃႇတႄႉတႄႉၶႃႈၼေႃႈ။ တႃႇတေၶိုၼ်းမႄးပူၵ်းပွင်ႁႂ်ႈမၼ်းၶိုၼ်းမိူၼ်ၵဝ်ႇၼၼ်ႉ ၶဝ်လၢတ်ႈဝႃႈ တေၸႂ်ႉၶၢဝ်းယၢမ်းယူႇမွၵ်ႈ 20 ပီ တႃႇတေႁဵတ်းႁႂ်ႈမိူင်းယူႇၶရဵၼ်း တေၶိုၼ်းမိူၼ်ၵဝ်ႇလႆႈ မိူၼ်ၵႃႈပူၼ်ႉမႃးၼၼ်ႉၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပတီး ပူႇတိၼ်ႇၵေႃႈလီ ပရထႃးၼႃးထိပတီး ယူႇၶရဵၼ်းၵေႃႈလီၼႆႉ တင်းသွင်ၽၢႆႇၼႆႉ ဢၼ်ႁွင်ႉမႃးဢွၼ်တၢင်းၼႆႉ တေပဵၼ်ရတ်ႉသျႃးၶႃႈၼေႃႈ။ ဢၼ်ပဵၼ်ပူႇတိၼ်ႇၼႆႉ ႁွင်ႉမႃးဝႃႈ မႃးထူပ်းၺႃးၵၼ်တီႈတူႇရၵီႇ။ ယူႇၶရဵၼ်းၵေႃႈ ၽွမ်ႉဢဝ်ဝႃႈ တွၼ်ႈတႃႇတေၵႂႃႇ။ ၵူၺ်းၵႃႈဝႃႈ ၵွၼ်ႇတေထူပ်းၵၼ်ၼႆႉ ႁႂ်ႈၵိုတ်းပၢင်တိုၵ်းတေႃႇၵၼ်ၵွၼ်ႇ။ ဢၼ်ၼၼ်ႉပဵၼ်ပရထႃးၼႃးထိပတီး ၸႄႇလႅၼ်ႇသၵီးၵေႃႈ တုၵ်းယွၼ်းၶႃႈၼေႃႈ။ ပေႃးဝႃႈၵိုတ်းတိုၵ်းၵၼ်ယဝ်ႉ ၸင်ႇၵွႆႈမႃးဢုပ်ႇၶၵ်ႉၵၢၼ်မိူင်းၵၼ်။ ပေႃးဝႃႈဢုပ်ႇၶၵ်ႉၵၢၼ်မိူင်းၵၼ် တူၵ်းလူင်းၵၼ်လႆႈၵေႃႈ ပွင်ႇဝႃႈ တင်းသွင်မိူင်းၼႆႉ လႆႈၶိုၼ်းလႆႈလွင်ႈငမ်းယဵၼ်။ ႁဵတ်းႁိုဝ်လႄႈ ယူးရူပ်ႉၶဝ် ၼႃႇတူဝ်ႇၶဝ် ဢမေႇရိၵၢၼ်ႇၶဝ်ၼႆႉ သမ်ႉၶႂ်ႈႁႂ်ႈရတ်ႉသျႃးလႄႈ ယူႇၶရဵၼ်း ၵိုတ်းပၢင်တိုၵ်းတေႃႇၵၼ်လႃႇၼႆ ယွၼ်ႉပိူဝ်ႈဝႃႈ ႁၼ်ဝႃႈ ရတ်ႉသျႃးၵေႃႈ ဢူၼ်ႈဢွၼ်ႇလူင်းၼမ်ဢႃႈ။ ၵမ်းၼႆႉ ပေႃးတေသိုပ်ႇတိုၵ်းၵၼ်ၵႂႃႇတိၵ်းတိၵ်း ယူးရူပ်ႉၵေႃႈ လူဝ်ႇၸွႆႈတိၵ်းတိၵ်းၼႆ တေဢီးႁႂ်ႈရတ်ႉသျႃးၼႆႉ ၸမ်ၵႂႃႇၼႂ်းမိုဝ်းၶႄႇတိၵ်းတိၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ရတ်ႉသျႃးၵေႃႈ မႆႈၸႂ်ယဝ်ႉဝႃႈ ပေႃးမၼ်းဢူၼ်ႈဢွၼ်ႇလူင်းၵႂႃႇလိူဝ်ၼႆႉၵေႃႈ ၵမ်းလိုၼ်းမႃး မၼ်းၵေႃႈတေလႆႈပိုင်ႈဢိင်ၶႄႇ တင်းတီႈမၼ်းယၢမ်ႈပဵၼ်ဝႆႉဝႃႈ မၢႆသွင် ပေႃးဝႃႈမၼ်းၵုမ်ႇလႆႈပိုင်ႈဢိင်ၶႄႇႁႅင်းၼႃႇလႃႈ ဢမေႇရိၵၢၼ်ႇၶဝ်တိုၵ်းၸွႆႈယူႇၶရဵၼ်း ယူႇၶရဵၼ်းၶဝ်ၵေႃႈ တိုၵ်ႉသိုပ်ႇၶဝ်ႈပၢင်တိုၵ်းၵႂႃႇၼႆ တေႁဵတ်းႁႂ်ႈရတ်ႉသျႃးၼၼ်ႉ ဢူၼ်ႈဢွၼ်ႇလူင်းၵႂႃႇသေၵေႃႈ တေၸၢင်ႈႁဵတ်းႁႂ်ႈၶႄႇၼၼ်ႉ မီးႁႅင်းမႃးၶိုၼ်းၼႆ။ ဢၼ်ၼႆႉ ရတ်ႉသျႃးၵေႃႈ မႆႈၸႂ်ဝႆႉယူႇၶႃႈၼေႃႈ။ ယဝ်ႉၵေႃႈ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၵေႃႈ မႆႈၸႂ်ဝႆႉယူႇ။ ဢၼ်ပဵၼ်ၽူႈၶဵၼ်ၶွင်ယူးရူပ်ႉၶဝ် ဢၼ်ပဵၼ်ၽူႈၶဵၼ်ၶွင်ဢမေႇရိၵၢၼ်ႇၶဝ် တႄႉတႄႉၼၼ်ႉ မၼ်းပဵၼ်ၶႄႇ ၶဝ်မၵ်းမၼ်ႈဝႃႈပဵၼ်ၶႄႇၶႃႈၼေႃႈ။ ၶႄႇၼႆႉ ၺၢၼ်ႇပိင်ႇၺႃႇမၼ်းၵေႃႈ ၶိုတ်းဝႆး ယွၼ်ႉပိူဝ်ႈႁႃၼႆ မၼ်းယိူင်ႈပိူၼ်ႈၼႃႇ ယိူင်ႈပိူၼ်ႈလႆႈဝႆး ၶဝ်ဝႃႈ ၵွပ်ႉပီႇ ၼၼ်ႉၶႃႈၼေႃႈ။ ၶႄႇၼႆႉ မႃးၵွပ်ႉပီႇပိူၼ်ႈဝႆးၼႃႇ။ ၵမ်းၼႆႉ ၶႄႇၼႆႉ ၽႅၼ်ႇလိၼ်မၼ်းၵေႃႈၵႂၢင်ႈ ၶူဝ်းၶွၼ်ႇ ၼမ်ႉလိၼ်ႁိၼ်ၽႃမၼ်းၵေႃႈၼမ် မၼ်းပိူင်ႈတင်းရတ်ႉသျႃးၼၼ်ႉၶႃႈၼေႃႈ။ ၵူၼ်းမၼ်းၵေႃႈၼမ်လိူဝ်ရတ်ႉသျႃးၼႆႉ ရတ်ႉသျႃးၼႆႉ မၼ်းၵေႃႈမီးၼမ် မီးမွၵ်ႈ 300 ၼႃႇ မွၵ်ႈ 300 လၢၼ်ႉၵူၺ်း။ ၵမ်းၼႆႉ ၽႅၼ်ႇလိၼ်ရတ်ႉသျႃးတႄႉ ၵႂၢင်ႈယႂ်ႇယူႇၼႃႇ ၽႅၼ်ႇလိၼ်ရတ်ႉသျႃးတႄႉ ၵႂၢင်ႈယႂ်ႇယူႇ ၵူၺ်းၵႃႈ ၵႂၢင်ႈယႂ်ႇယူႇသေတႃႉၵေႃႈ ပေႃးဝႃႈ ႁူဝ်ၼပ်ႉၵူၼ်းမၼ်းဢေႇလိူဝ်ၶႄႇၼၼ်ႉၶႃႈၼေႃႈ။ ၶႄႇၼႆႉ ၽိူဝ်ႇလိူဝ်ၽႅၼ်ႇလိၼ်ၵေႃႈၵႂၢင်ႈယႂ်ႇ ၵူၼ်းၵေႃႈသမ်ႉၼမ်ထႅင်ႈၼႆ ပေႃးတေဢီးႁႂ်ႈရတ်ႉသျႃးၼႆႉ ၵိူင်းၵႂႃႇၸူးၶႄႇတီႈၵေႃႈ ၵမ်းလိုၼ်းမႃး မၼ်းတေၸၢင်ႈတုမ်ႉတိူဝ်ႉတေႃႇဢမ်းၼၢတ်ႈ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼႆႉ တႄႇဝႃႈ တင်းယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼႆႉၵေႃႈ ႁူမ်ႈႁွမ်းၵၼ်ၼႆႉၵေႃႈ ႁႂ်ႈယူႇၶရဵၼ်းၼႆႉ ၵိုတ်းပၢင်တိုၵ်း။ ပေႃးၵိုတ်းပၢင်တိုၵ်းၵေႃႈ ပေႃးဝႃႈ ၸႄႇလႅၼ်ႇသၵီးၵေႃႈ ယွမ်းႁပ်ႉလႆႈယူႇ ပူႇတိၼ်ႇၵေႃႈ ယွမ်းႁပ်ႉလႆႈယူႇၼႆ တင်းသွင် ပရထႃးၼႃးထိပတီးသွင်ၵေႃႉ ယွမ်းႁပ်ႉလႆႈ ၶေႃႈတူၵ်းလူင်းၵၼ်ၼႆၵေႃႈ ပွင်ႇဝႃႈ တေၶိုၼ်းပိုတ်ႇၵၢၼ်ၵႃႉၵၢၼ်ၶၢႆပၼ်ရတ်ႉသျႃး။ သင်ၸိူဝ်ႉဝႃႈ မီးၶေႃႈတူၵ်းလူင်းၵၼ်ယဝ်ႉလႄႈ ဢမ်ႇႁဵတ်းၸွမ်းၼႆၵေႃႈ တေသိုပ်ႇၽိူမ်ႉထႅမ် မၢၵ်ႇမိုဝ်းၸိုၼ်းယၢမ်း ၶိူင်ႈမိၼ်တိုၵ်း ႁႅင်းသိုၵ်း တႃႇတေသိုပ်ႇၸွႆႈယူႇၶရဵၼ်းၵႂႃႇထႅင်ႈၼႆ။ ဢၼ်ၼႆႉ ၽၢႆႇတၢင်းယူးရူပ်ႉၶဝ်ၵေႃႈ လွၵ်ႇဝႆႉၶႃႈၼေႃႈ။ လွၵ်ႇၵေႃႈဝႃႈ ယွၵ်ႇၵေႃႈဝႃႈၶႃႈၼေႃႈ။ ၵမ်းၼႆႉ ပေႃးဝႃႈ ပူႇတိၼ်ႇၶဝ်ၵေႃႈႁၼ်ၼႆဝႃႈ ပေႃးဝႃႈ မၼ်းပဵၼ်သဵၼ်ႈတၢင်းတႃႇတေလူင်းမၼ်းၼႆႉ မၼ်း ဢၼ်ၶဝ်လၢတ်ႈဝႃႈ ဢၼ်တိုၵ်းဢဝ်ၼႂ်း ၽၢႆႇၼႂ်း 24 ၸူဝ်ႈမူင်း ဢၢတ်ႇယိုတ်းသိပ်းယူႇၶရဵၼ်း မၼ်းသိမ်းလႆႈယဝ်ႉၼႆ ၶဝ်ၵေႃႈႁူႉၶႃႈၼေႃႈ။ ၼၼ်ႉမၼ်းၸမ်ၶၢဝ်းတၢင်းပၢင်တိုၵ်းၼႆႉ မၼ်းၸမ်မႃးၶၢဝ်းတၢင်း 4 ပီၼေႃႈ ၸမ်ႁိမ်း 4 ပီဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပွင်ႇဝႃႈ ရတ်ႉသျႃးၵေႃႈ ပေႃးတေသိုပ်ႇပဵၼ်ၸိူင်ႉၼၼ်လႆႈ ၵၢၼ်ၵႃႉၵၢၼ်ၶၢႆၵေႃႈ တေၵွႆ ယဝ်ႉၵေႃႈ ငိုၼ်းတႃႇတေၸႂ်ႉၼႂ်းထၼႃးၶၢၼ်း တႃႇတေၸႂ်ႉၼႂ်းယေးငိုၼ်းၼႆႉၼေႃႈ ၼႂ်းပၢၼ်ႇၼႆႉ ၵေႃႈၺႃးဢမေႇရိၵၢၼ်ႇၶဝ်ပိၵ်ႉပႅတ်ႈၼႃႇ ယူးရူပ်ႉၶဝ်ပိၵ်ႉပႅတ်ႈ။ ဢၼ်ၼႆႉၵေႃႈ တုမ်ႉတိူဝ်ႉတေႃႇရတ်ႉသျႃး လွင်ႈၵၢၼ်ၵႃႉၵၢၼ်ၶၢႆတေႃႇၼွၵ်ႈမိူင်းၼၼ်ႉၶႃႈၼေႃႈ။ တီႈၼႆႈၼႆႉ ရတ်ႉသျႃးၶဝ်ၵေႃႈ တုၵ်းယွၼ်းဝႃႈ ႁႂ်ႈပိုတ်ႇပၼ် ၵေႃႈတေၸၢင်ႈႁႃလွၵ်းလၢႆးဢုပ်ႇၵၼ်သေလႄႈ ၸၢင်ႈသိုပ်ႇၵိုတ်းပၢင်တိုၵ်း။ ပေႃးဝႃႈဢမ်ႇၵိုတ်းပၢင်တိုၵ်းလႆႈ ပေႃးဝၼ်းထီႉ 15 ၼေႃႈ ပေႃးဝၼ်းထီႉ 15 မႃးလႄႈ ဢမ်ႇၵိုတ်းတိုၵ်းၵၼ်လႆႈ ဢမ်ႇတူၵ်းလူင်းၵၼ်လႆႈ သင်ဝႃႈလႆႈၶိုၼ်းသိုပ်ႇတိုၵ်းၵၼ်ၵေႃႈ ပွင်ႇဝႃႈ ပၢင်တိုၵ်းၼၼ်ႉ မၼ်းၸမ်ပၢင်တိုၵ်းလုမ်ႈၾႃႉမႃး ၵမ်းလွႆးလွႆးဢႃႈ။ ယွၼ်ႉပိူဝ်ႈ တင်းယူႇၶရဵၼ်းၶဝ်ၵေႃႈလီ ယူးရူပ်ႉၶဝ်ၵေႃႈလီ ဢမေႇရိၵၢၼ်ႇၶဝ်ၵေႃႈလီၼႆႉ ၶဝ်တိုၼ်းလၢတ်ႈဝႃႈ တေၸုၵ်းယူႇၽၢႆႇယူႇၶရဵၼ်းသေလႄႈ ၸွႆႈယူႇၶရဵၼ်း တဵမ်တဵမ်ထူၼ်ႈထူၼ်ႈၼႆႉ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈရတ်ႉသျႃးၵေႃႈ ၸၢင်ႈႁႃတၢင်းဢုပ်ႇမၼ်းၶႃႈၼေႃႈ။ ပေႃးၸူးဢဝ်ႁႅင်းရတ်ႉသျႃးၼၼ်ႉၵူၺ်းတႄႉၵေႃႈ မၼ်းမၢင်ႇမႃးယဝ်ႉၼေႃႈ၊ မၼ်းပဵၼ်မိူင်းယႂ်ႇ မႁႃႇဢမ်းၼၢတ်ႈ မၢႆသွင်ၶွင်ၵမ်ႇၽႃႇၼႆႉ တိုၵ်းမိူင်းဢွၼ်ႇလဵၵ်ႉလဵၵ်ႉမိူင်းၼိုင်ႈၼႆႉ ၸႂ်ႉၶၢဝ်းယၢမ်းၸမ်ႁိမ်း 4 ပီၼႆႉ ဢၼ်ၼႆႉၵေႃႈလႆႈဝႃႈပဵၼ်ဢၼ်လွင်ႈလူႉယႂ်ႇသုမ်းလူင် တွၼ်ႈတႃႇရတ်ႉသျႃး ယဝ်ႉၵေႃႈ ယူႇၶရဵၼ်းၼေႃႈ တင်းသွင်ၽၢႆႇလူႉသုမ်းၼင်ႇၵၼ်ၼေႃႈ။ မိူၼ်ၸိူင်ႉၼင်ႇ ယူးရူပ်ႉၶဝ်ၵေႃႈ ၸွႆႈၵေႃႈ ဢမ်ႇၸႂ်ႈဢေႇယဝ်ႉၶႃႈၼေႃႈ၊ ၸွႆႈၵႂႃႇၼမ်တႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ ႁဝ်းၶႃႈမႃးတူၺ်းၵမ်းၼႆႉ ပေႃးဝႃႈ တူၵ်းလူင်းၵၼ်ၵႂႃႇလႆႈၼႆ မၼ်းတေၸၼ်ဢဝ်ရတ်ႉသျႃးၼႆႉ ၶိုၼ်းမႃးယူႇတီႈၵဝ်ႇ လႄႈ ဢမ်ႇၵိူင်းၵႂႃႇၸူးၶႄႇႁႅင်းၼႃႇပူၼ်ႉဢလႃးၼၼ်ႉၶႃႈၼေႃႈ။ လွင်ႈဝႃႈ ဢမေႇရိၵၢၼ်ႇၶဝ်တႄႉ ၶဝ်ၶႂ်ႈမၢင်ႉၶႄႇၼၼ်ႉၼႃႇ ဢၼ်ၸၢင်ႈတႄႉတႄႉၶႃႈၼႃႇ ၶဝ်ၶႂ်ႈမၢင်ႉၶႄႇ ၵူၺ်းၵႃႈဝႃႈ တေႁဵတ်းႁိုဝ်လႄႈ ႁႂ်ႈၶႄႇလႄႈရတ်ႉသျႃးၼႆႉ ပေႃးဢမ်ႇၸမ်ၸႂ်ၵၼ်လိူဝ်ၵႂႃႇၼႆႉၼေႃႈ ၼင်ႇႁိုဝ်ၶႄႇလႄႈရတ်ႉသျႃးၼၼ်ႉ ပေႃးတေႁၢင်ႇၵၼ် ၼင်ႇႁိုဝ်ပေႃးတေႁၢင်ႇၵၼ် တႄႉတႄႉမၼ်းတႄႉ ပူႇတိၼ်ႇၵေႃႈ မၼ်းၸၼ်ဢဝ်ႁႅင်းၶႄႇၼႆႉ ၶဝ်ႈမႃးတွၼ်ႈတႃႇတေတေႃႇလွင်းတေႃႇဢမေႇရိၵၢၼ်ႇၼၼ်ႉၵေႃႈၼႃႇ ဢဝ်မႃးတေႃႇလွင်းတွၼ်ႈတႃႇဢမေႇရိၵၢၼ်ႇၶဝ် ပေႃးဝႃႈဢမေႇရိၵၢၼ်ႇၶဝ် ပေႃးသုင်မိပ်ႇတိၵ်းတိၵ်း ယူးရူပ်ႉၶဝ်မိပ်ႇတိၵ်းတိၵ်း ဢမေႇရိၵၢၼ်ႇၶဝ်မိပ်ႇတိၵ်းတိၵ်းၵေႃႈ ၶႄႇလႄႈရတ်ႉသျႃးၶဝ်ၸိူဝ်းၼႆႉၵေႃႈ တေၸမ်ၸႂ်ၼႆလဵဝ်ၼႆႉ မၼ်းပဵၼ်လွင်ႈတၢင်းၼႂ်းတင်းသွင်ၽၢႆႇၵေႃႈ ၶဵင်ႇၸၼ်ဢဝ်ႁႅင်းၼႆႉ ၶဝ်ႈမႃးႁႂ်ႈၶၢၼ်းဢမ်းၼၢတ်ႈ တွၼ်ႈတႃႇထႅင်ႈၽၢႆႇၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွၵ်းလၢႆး ၵၢၼ်တေႃႇလွင်းၵၢၼ်မိူင်းၶွင်ၼွၵ်ႈမိူင်းၶဝ်။ ၵေႃႈၼႆ ပေႃးဝႃႈႁဝ်းၶႃႈမႃးတူၺ်းၼႆ ပေႃးဝႃႈရတ်ႉသျႃးၶိုၼ်းမႃးယူႇတီႈၵဝ်ႇၼႆ ၶႄႇၵေႃႈ ၶႄႇတႄႉၼႄႈၼွၼ်းၼႃႇ ၽူႈၶဵၼ်မၼ်းၵေႃႈၼမ်ဝႆႉယူႇယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ၶႄႇမၼ်းၵေႃႈ ၶႄႇၼႆႉ ၽူႈၶဵၼ်ႁွပ်ႈၼႃႈႁွပ်ႈလင်မူတ်းဢႃႉၼႃႇ။ ဢမ်ႇဝႃႈတေပဵၼ်ထႆႇဝၼ်ႇၼႆႉ ဢမ်ႇဝႃႈတေပဵၼ်ၽိလိပ်ႉပိၼ်းၼႆႉ ဢမ်ႇဝႃႈတေပဵၼ်ၵျႃႇပၢၼ်ႇၼႆႉ ဢမ်ႇဝႃႈတေပဵၼ်ဢိၼ်ႇတိယၼႆႉ ဢမ်ႇဝႃႈတေပဵၼ်ၵဝ်းလီတႂ်ႈၼႆႉၶႃႈၼေႃႈ ယဝ်ႉၵေႃႈ ဢေႃႉသတြေးလီးယႃးၼႆႉ ၸိူဝ်းၼႆႉ မၼ်းပဵၼ်ၽူႈၶဵၼ်ၶႄႇမူတ်းဢႃႉၶႃႈၼႃႇ ၶဝ်ၸိူဝ်းၼႆႉ။ ၵူၺ်းၵႃႈ ပေႃးဝႃႈဢမေႇရိၵၢၼ်ႇၶဝ်ၼၼ်ႉ တိုၵ်ႉသိုပ်ႇမိပ်ႇငႅၼ်းရတ်ႉသျႃးတီႈၼႆႈ ရတ်ႉသျႃးၼႆႉ မၼ်းၵေႃႈပဵၼ်ဢဵၼ်ႁႅင်းလူင်တွၼ်ႈတႃႇၶႄႇပႅတ်ႈၼႆ။ ၵမ်းၼႆႉ ၶူဝ်းၶွင်ရတ်ႉသျႃးၼႆႉ မၼ်းဢွၵ်ႇၼမ်ၼႃႇလႃႈ ဢမ်ႇဝႃႈၵႅတ်ႉ ဢမ်ႇဝႃႈၼမ်ႉမၼ်းၶႃႈၼေႃႈ ဢမ်ႇဝႃႈ ၶူဝ်းၶွင်တႂ်ႈလိၼ် လၢႆၸိူဝ်ႉလၢႆလွင်ႈၼႆႉ မၼ်းဢဝ်ၵႂႃႇၶဝ်ႈၸူးၶႄႇ ၶဝ်ႈၸူးဢိၼ်ႇတိယပႅတ်ႈ တီႈၶႄႇတင်းယူးရူပ်ႉၶဝ် သမ်ႉလႆႈသင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼႆႉ ၶႂ်ႈၶိုၼ်းလီတေႃႇရတ်ႉသျႃးၼၼ်ႉၶႃႈၼေႃႈ၊ ၶႂ်ႈၶိုၼ်းလီတေႃႇရတ်ႉသျႃးသေလႄႈ ႁႂ်ႈၶူဝ်းၶွင်ရတ်ႉသျႃးၼႆႉ ၽိူဝ်ႇတေၵႂႃႇတၢင်းၶႄႇတၢင်းလဵဝ်ၼႆႉ ႁႂ်ႈဢဝ်ၶဝ်ႈမႃးတၢင်းယူးရူပ်ႉ ႁႂ်ႈပေႃးပဵၼ်ဢဵၼ်ႁႅင်းလူင်တၢင်းယူးရူပ်ႉၽွင်ႈၼႆႉ တၢင်းယူးရူပ်ႉၽွင်ႈၵေႃႈ ဢမ်ႇၶႂ်ႈလႆႈၼႃႇ။ ၵမ်းၼႆႉ ရတ်ႉသျႃးၵေႃႈ သမ်ႉႁၼ်ဝႃႈ ပေႃးၵႃႉၶၢႆတေႃႇၶႄႇၼႆႉ မၼ်းမီးတႄႉသုမ်းၵပ်းသုမ်းၼၼ်ႉၶႃႈၼေႃႈ။ မၼ်းၶႄႇၼႆႉ မၼ်းတဵၵ်းၵႃႈတဵၵ်းၶၼ်မၼ်းၼႃႇ။ ယွၼ်ႉပိူဝ်ႈဝႃႈ ၶႄႇၵေႃႈႁူႉဝႃႈ ရတ်ႉသျႃးဢမ်ႇၸၢင်ႈၵႂႃႇၶၢႆပၼ်ၽႂ်ယဝ်ႉ။ ယွၼ်ႉပိူဝ်ႈဝႃႈ ၼွၵ်ႈမိူင်းၶဝ်လႃႈ ယူးရူပ်ႉၶဝ်တင်းသဵင်ႈၼၼ်ႉ ဢွၼ်ၵၼ်ပိၵ်ႉပၢႆးမၢၵ်ႈမီးရတ်ႉသျႃးပႅတ်ႈမူတ်းႁေၵေႃႈ ရတ်ႉသျႃးၵေႃႈ ဢမ်ႇမီးတၢင်းလိူၵ်ႈႁေ ရတ်ႉသျႃးၵေႃႈ ၵႃႈလႆႈပိုင်ႈဢိင်ၵၢၼ်ၶၢႆတေႃႇမိူင်းၶႄႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပေႃးဝႃႈ ၶူဝ်းၶွင်ၸိူဝ်းၼႆႉ မၼ်းၵႂႃႇယူႇၽၢႆႇတႂ်ႈၶႄႇတိၵ်းတိၵ်းၼႆ ၶႄႇၼႆႉ သမ်ႉၵဵပ်းဢဝ်ဝႆႉတိၵ်းတိၵ်းၶႄႇၵေႃႈ သင်ဝႃႈပဵၼ်ပၢင်တိုၵ်းၵၼ်မႃး ဝၼ်းတၢင်းၼႃႈၼႆ ၶႄႇၼႆႉ တေပေႉပုၼ်ႈဝႆႉ ယွၼ်ႉဝႃႈၼႆ မၼ်းမီးၶူဝ်းၶွင် တႃႇတေၸႂ်ႉတိုဝ်းၼႂ်းမိူင်းမၼ်းၼႆႉ ၼမ်သေဢမ်ႇၵႃးၼႆ ၼွၵ်ႈမိူင်းၸိူဝ်းၼႆႉၵေႃႈ မၼ်းၵေႃႈဢဝ်မႃးၵဵပ်းသိမ်းႁွမ်ဝႆႉ တွၼ်ႈတႃႇတေဝႆႉၸႂ်ႉတိုဝ်းဝၼ်းမိူဝ်းၼႃႈၶႃႈၼႃႇၼေႃႈ။ ဢၼ်ၼႆႉၵေႃႈ လွၵ်းလၢႆးၶဵတ်းသၢင်ႈၶွင်ၶႄႇ။ တႄႇဝႃႈ ဢမေႇရိၵၢၼ်ႇၶဝ်သမ်ႉႁၼ်ဝႃႈ ၶႄႇၼႆႉမၼ်း ဢမ်ႇဝႃႈၵၢၼ်ပၢႆးမၢၵ်ႈမီး ဢမ်ႇဝႃႈႁႅင်းသိုၵ်း ဢမ်ႇဝႃႈၶိူင်ႈထႅၵ်ႉၼူဝ်ႇလူဝ်ႇၵျီႇၼႆႉ မၼ်းၵေႃႈၶိုပ်ႈၼႃႈမႃးဝႆးတႄႉတႄႉၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးယုၵ်ႉတူဝ်တႅၵ်ႈမၼ်းဝႃႈ ႁဵတ်းႁိုဝ်လႄႈဝႃႈ ၶႄႇၼႆႉ ၶိူင်ႈလၢၵ်ႈၼၢၵ်ႈမၼ်း ၶိုတ်းၸၼ်ႉၶိုတ်းၵၢပ်ႈၼႃႇမႃးတႄႉတႄႉလႃႇၼႆ မိူၼ်ၸိူင်ႉၼင်ႇ ဢိၼ်းတီးယႃးလႄႈ ပႃႇၵိတ်ႉသထၢၼ်ႇၼႆႉ မၢင်ႇၵၼ်ၼႆႉ ၶၢဝ်းတၢင်း 5 ဝၼ်းၼေႃႈ၊ ၶၢဝ်းတၢင်း 4-5 ဝၼ်းၼႆႉ ႁဵတ်းႁႂ်ႈၶိူင်ႈမိၼ်တိုၵ်း ၶွင်ဢိၼ်းတီးယႃးၼၼ်ႉ တူၵ်းလူင်းၵႂႃႇႁႃႈလမ်းၶႃႈၼေႃႈ၊ တူၵ်းလူင်းၵႂႃႇႁႃႈလမ်း။ ၼႂ်းႁႃႈလမ်းၼၼ်ႉတႄႉၵေႃႈ ပဵၼ်ၶွင်ၾရင်ႇသဵတ်ႈ ဢေႃႈ ပဵၼ်ၶွင်ၾရင်ႇသဵတ်ႈ။ ၵမ်းၼႆႉႁႃႉ ၶိူင်ႈႁႄႉၵင်ႈတၢင်းၵၢင်ႁၢဝ် ขีปนาวุธ ၸိူဝ်းၼႆႉႁႃႉ ဢဝ်မႃးတီႈၶႄႇ ၶႄႇၼႆႉသူင်ႇပၼ် ယဝ်ႉၵေႃႈယိုဝ်းသႂ်ႇၶိူင်ႈမိၼ်ၶွင်ဢိၼ်းတီးယႃးၼၼ်ႉၶႃႈၼေႃႈ။ တီႈၼႆႈၼႆႉ မၼ်းၼႄၽႃႇႁၢင်ႈဝႃႈ ၶိူင်ႈလၢၵ်ႈၼၢၵ်ႈၶွင်ၾရင်ႇသဵတ်ႈၼၼ်ႉ မၼ်းၶႂ်ႈတူၵ်းတႅမ်ႇလိူဝ်သေၶႄႇၵႂႃႇပႅတ်ႈၼေႃႈ။ ဢၼ်ပဵၼ်ၶွင်ပႃႇၵိတ်ႉသထၢၼ်ႇၼၼ်ႉ မၼ်းပဵၼ်ၶိူင်ႈမိၼ် F-16 ဢၼ်ၼၼ်ႉတူၵ်းၵႂႃႇလမ်းၼိုင်ႈၶႃႈၼေႃႈ။ ၶိူင်ႈမိၼ် F-16 ၼၼ်ႉ မၼ်းပဵၼ်ၶွင်ဢမေႇရိၵၢၼ်ႇၶဝ်။ ၵူၺ်းၵႃႈ မၼ်းပဵၼ်ၶွင်ၶိူင်ႈမိၼ်ဢၼ်ၵဝ်ႇၼၼ်ႉၶႃႈၼေႃႈ။ မၼ်းလႆႈဢပ်ႉၵရဵတ်ႉ မၼ်းလႆႈသၢင်ႈႁႂ်ႈမၼ်းၵႄႈၶႅၼ်ႇ မိူၼ်ၸိူင်ႉၼင်ႇမိူဝ်ႈလဵဝ်။ ၶိူင်ႈမႆႉ ၶိူင်ႈၸႂ်ႉတၢင်းတိုဝ်းမၼ်း ပႆႇပဵင်းပေႃး ပႆႇၽွမ်ႉ။ ဢၼ်ၼၼ်ႉၵေႃႈ ထုၵ်ႇရတ်ႉသျႃး ထုၵ်ႇဢိၼ်းတီးယႃးၶဝ် ထုၵ်ႇဢိၼ်းတီးယႃးၶဝ် သွႆႈလူင်းပႅတ်ႈလမ်းၼိုင်ႈၶႃႈၼေႃႈ ၶိူင်ႈမိၼ် F-16 ၶွင်ပႃႇၵိတ်ႉသထၢၼ်ႇၶႃႈ။ တႄႇဝႃႈ ၵမ်းၼႆႉ လၢႆလၢႆမိူင်းၼႆႉ ဢွၼ်ၵၼ်ၼႆႉ ဢွၼ်ၵၼ်သင်ႇသိုဝ်ႉၼေႃႈ သင်ႇသိုဝ်ႉၸွင်ႇဝႆႉ ၶိူင်ႈလၢၵ်ႈၼၢၵ်ႈ တင်းမိူင်းၶႄႇတင်းၼမ်။ ယွၼ်ႉပိူဝ်ႈဝႃႈ မိူင်းယႂ်ႇသွင်မိူင်းၼႆႉ ပႃႇၵိတ်ႉသထၢၼ်ႇလႄႈ ဢိၼ်းတီးယႃးၼႆႉ ၶဝ်ၵေႃႈပဵၼ်မိူင်းမႁႃႇဢမ်းၼၢတ်ႈ တင်းၼိဝ်းၶလီးယႃး တင်းၶိူင်ႈလၢၵ်ႈၼၢၵ်ႈၼႆႉ တင်းဢဵၼ်ႁႅင်းသိုၵ်းၼႆႉၼႆႉ။ ၵမ်းၼႆႉ ပေႃးဝႃႈၶဝ်ဢဝ်ၶိူင်ႈလၢၵ်ႈၼၢၵ်ႈၶဝ်မႃးယိုဝ်းၵၼ်ၼႃႇၼႆ ၶဝ်ႁၼ်ဝႃႈ ၶိူင်ႈလၢၵ်ႈၼၢၵ်ႈၶႄႇၼႆႉ မၼ်းၶႅမ်ႉၼႃႇ မၼ်းၸႂ်ႉလႆႈလီ။ မိူင်းပႃႇၵိတ်ႉသထၢၼ်ၼႆႉ မၼ်းယႂ်ႇတၢၼ်ႇဢိၼ်းတီးယႃးငၢႆႈငၢႆႈ ယဝ်ႉၵေႃႈ ႁႅင်းသိုၵ်းၵေႃႈ ဢမ်ႇတၢၼ်ႇၵၼ်ငၢႆႈ ၶိူင်ႈလၢၵ်ႈၼၢၵ်ႈၵေႃႈ ဢမ်ႇတၢၼ်ႇၵၼ်ငၢႆႈငၢႆႈ။ ၵူၺ်းၵႃႈ ႁဵတ်းသင်လႄႈ ၼႂ်းၶၢဝ်းယၢမ်းပွတ်းပွတ်းၵူၺ်း ၶၢဝ်းတၢင်း 4-5 ဝၼ်းၵူၺ်း ႁဵတ်းႁႂ်ႈၶိူင်ႈမိၼ်ၶွင်ၾရင်ႇသဵတ်ႈ ဢၼ်ၶၢႆပၼ်ဢိၼ်းတီးယႃးၼေႃႈ ဢၼ်ဢိၼ်းတီးယႃးဢဝ်ၵႂႃႇတိုၵ်း လႆႈထုၵ်ႇယိုဝ်းလူင်းပႅတ်ႈတင်းႁႃႈလမ်းၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ တီႈၼႆႈၼႆႉ လွင်ႈဝႃႈ ပိူၼ်ႈၵေႃႈဢွၼ်ၵၼ် လၢႆလၢႆမိူင်းၼေႃႈ ဢွၼ်ၵၼ်သင်ႇသိုဝ်ႉ ၶိူင်ႈလၢၵ်ႈၼၢၵ်ႈၶွင်မိူင်းၶႄႇၼႆႉ ပွင်ႇဝႃႈ မၼ်းၸႂ်ႉတိုဝ်းလႆႈၶိုတ်းၵၢပ်ႈလႆႈယူႇၼႆႉ လၢႆလၢႆမိူင်းၵေႃႈ ဢွၼ်ၵၼ်သူၼ်ၸႂ်ၶိူင်ႈလၢၵ်ႈၼၢၵ်ႈမိူင်းၶႄႇ။ မိူၼ်ၸိူင်ႉၼင်ႇၶူး မိူင်းၶႄႇၵေႃႈ လႆႈဝႃႈ ၶူဝ်းသၼႃးၶၢႆၶိူင်ႈၵွင်ႈၵၢင်ႇၵႂႃႇၼႂ်းတူဝ်မၼ်းၼၼ်ႉၶႃႈၼႃႇၼေႃႈ။ တႄႇဝႃႈ ၼႆႉၵေႃႈ လွၵ်းလၢႆးၼိုင်ႈ တီႈဝႃႈ လၢႆလၢႆမိူင်းၶဝ်ၼႆႉ ၶႄႇၼႆႉ ဝႆႉမၼ်းမဝ်မၢမ်ႇလႆႈၼႃႇ။ ဝၼ်းမိူဝ်းၼႃႈမႃးၼႆႉ မၼ်းတေပဵၼ်ၽေးလူင် တွၼ်ႈတႃႇယူးရူပ်ႉၶဝ်ၼႃႇ။ ယွၼ်ႉပိူဝ်ႈၼႆ ၵူၼ်းမၼ်းၵေႃႈ ၼမ်ႁႅင်းၼႃႇၶႃႈ ၶႄႇၼႆႉ။ ၵူၼ်းမၼ်းၼမ်ႁႅင်းၵႃႈၼႆ ၶႄႇၼႆႉ မၼ်းၵႂႃႇပၼ်ႁႅင်းၽႂ်လႃႇၼႆ ပေႃးဝႃႈ မိူင်းလႂ်ပဵၼ်လူင်ပွင်ၸိုင်ႈ ဢၼ်ပေႉၵိၼ်ၵူၼ်းမိူင်း၊ မိူင်းလႂ်ပဵၼ်လူင်ပွင်ၸိုင်ႈ ဢၼ်ယိပ်းဢႃႇၼႃႇဝၢၼ်ႈမိူင်းသေလႄႈ တဵၵ်းတဵင်ၵူၼ်းမိူင်းတူဝ်ၵဝ်ႇၼၼ်ႉၼႆ မိူင်းၸိူဝ်းၼၼ်ႉ တေလႆႈတၢင်းၸွႆႈထႅမ်တီႈၶႄႇၵူႈမိူင်းမိူင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၵမ်းၼႆႉ ပေႃးဝႃႈ ၶႄႇၼႆႉ ၶိုၼ်ႈမႃးပဵၼ်မႁႃႇဢမ်းၼၢတ်ႈ မၢႆၼိုင်ႈၶွင်ၵမ်ႇၽႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈ ရတ်ႉသျႃး ၼႄႈၼွၼ်းဢဝ် ရတ်ႉသျႃးပဵၼ်မၢႆသွင်ၶႃႈၼေႃႈ။ ၵူၺ်းၵႃႈဝႃႈ ပေႃးမႃးတူၺ်းမိူဝ်ႈလဵဝ်ၼႆႉ လႅပ်ႈၶႄႇၼႆႉ လႅပ်ႈၵျွၵ်ႉၶိုၼ်ႈမႃးယူႇပဵၼ်မၢႆသွင်ၵႂႃႇပႅတ်ႈယဝ်ႉ။ ၵမ်းၼႆႉ ပေႃးႁဵတ်းၸိူင်ႉၼႆၼႆ ယိပ်းမိုဝ်းတင်းရတ်ႉသျႃး ယိပ်းမိုဝ်းၵၼ်တင်းလၢႆလၢႆမိူင်း ႁႂ်ႈမၢင်ႇၼႆ ဝၼ်းမိူဝ်းၼႃႈမႃးၼႆ ယူးရူပ်ႉၶဝ်ၵေႃႈ တေထူပ်းတၢင်းယၢပ်ႇ၊ ဢမေႇရိၵၢၼ်ႇၶဝ်ၵေႃႈ တေၸၢင်ႈထူပ်းတၢင်းယၢပ်ႇ။ တႄႇဝႃႈ ၶဝ်ၼႆႉ ၶဝ်ၵေႃႈဢဝ်ႁႅင်းမိူင်းတေႃႇမိူင်း ႁဵတ်းၵေႃႉၵၼ် လူင်ပွင်ၸိုင်ႈတေႃႇလူင်ပွင်ၸိုင်ႈ ႁဵတ်းၵေႃႉၵၼ်ၼႆ ၶႄႇၼႆႉ ပေႃးပဵၼ်လူင်ပွင်ၸိုင်ႈ ဢၼ်ပေႉၵိၼ်ၵူၼ်းမိူင်းၼၼ်ႉ ၼပ်ႉသၢင်ႈလႆႈၵမ်းလဵဝ်ဝႃႈ မၼ်းပဵၼ်မိူင်းတီႈဢၼ်ပဵၼ်ဢူၺ်းလီၶွင်ၶႄႇၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးယုၵ်ႉတူဝ်တႅၵ်ႈမႃးထႅင်ႈဝႃႈ ပၢင်တိုၵ်း ပႃႇၵိတ်ႉသထၢၼ်ႇလႄႈတင်း ပၢင်တိုၵ်းပႃႇၵိတ်ႉသထၢၼ်ႇလႄႈတင်း ပၢင်တိုၵ်းဢိၼ်းတီးယႃးၼၼ်ႉၼႆ ႁဝ်းမႃးတူၺ်းတီႈၼႆႈၼႆ ၶိူင်ႈလၢၵ်ႈၼၢၵ်ႈတင်းသွင်ၽၢႆႇၼၼ်ႉ မၼ်းမီးဢဵၼ်ႁႅင်းဢၼ်ယိင်ႈယႂ်ႇ။ ၵူၺ်းၵႃႈ ၶိူင်ႈလၢၵ်ႈၼၢၵ်ႈဢၼ်ဢိၼ်းတီးယႃးၶဝ်သိုဝ်ႉမႃးၼၼ်ႉ ပေႃးမႃးတႅၵ်ႈၵၼ်တင်းဢၼ်တီႈ ပႃႇၵိတ်ႉသထၢၼ်ႇၶဝ်လႆႈမႃးတီႈၶႄႇၼၼ်ႉၼႆ မၼ်းၼႄၽၢင်ႁၢင်ႈဝႃႈ ၶႄႇၼႆႉ မၼ်းၵႄႈလိူဝ်ဢိၼ်းတီးယႃးပႅတ်ႈၵႂႃႇယဝ်ႉၼၼ်ႉၶႃႈၼေႃႈ။ ဢၼ်ၶိူင်ႈလၢၵ်ႈၼၢၵ်ႈမၼ်းၵႄႈလိူဝ်ၾရင်ႇသဵတ်ႈၼေႃႈ။ တႄႇဝႃႈၸိူင်ႉၼႆၵေႃႈ ႁဵတ်းႁႂ်ႈၶိူင်ႈမိၼ်ၾရင်ႇသဵတ်ႈၼၼ်ႉ ဢမ်ႇမီးၽႂ်ၶႂ်ႈသိုဝ်ႉဢဝ်ၵမ်းၼႆႉၼႃႇ။ ဢွၼ်ၵၼ်ၶႂ်ႈသိုဝ်ႉ ၶိူင်ႈယိုဝ်းတၢင်းၵၢင်ႁၢဝ်ၼေႃႈ ၶီႇပၼႃးဝုတ်ႉၼႆႉ ၶိူင်ႈမိၼ်ၼႆႉ ၵႂႃႇၸႂ်ႉမီးၶွင်ၶႄႇပႅတ်ႈႁဵတ်းၼႆၽႅတ်ႈၵမ်းၼႆႉၼႃႇ။ ယွၼ်ႉပိူဝ်ႈၼႆ ဢဝ်မႃးတိုၵ်းၵၼ်ၼႆႉ ဢဝ်မႃးတိုၵ်းၶၢဝ်းယၢမ်းပွတ်းပွတ်း မၼ်းႁဵတ်းႁႂ်ႈမၼ်းသုမ်းၵႂႃႇၼႆ ပွင်ႇဝႃႈ ၶိူင်ႈလၢၵ်ႈၼၢၵ်ႈၶွင် ဢဝ်မိူၼ်ၸိူင်ႉၼင်ႇ ၶိူင်ႈမိၼ်ၶွင်ၾရင်ႇသဵတ်ႈၼၼ်ႉၵေႃႈ ပႆႇပေႃးၶိုတ်းၸၼ်ႉၶိုတ်းၵၢပ်ႈၼႃႇ။ တႄႉတႄႉမၼ်းၼႆႉ ဢၼ်ၼႂ်းမိူင်းၶဝ်ၼႆႉ မၼ်းၶိုတ်းၵၢပ်ႈၵႂႃႇ ၵူၺ်းၵႃႈၶဝ်ၶၢႆဢွၵ်ႇမႃးၼၼ်ႉၶႃႈၼေႃႈ။ ဢၼ်ၶဝ်ၶၢႆဢွၵ်ႇမႃးၼႆႉ မၼ်းပေႃးၶိုတ်းၸၼ်ႉၶိုတ်းၵၢပ်ႈၼႆ မၼ်းႁဵတ်းႁႂ်ႈ ၶူႈတေႃႇသူႈၽူႈၶဵၼ်ႁဝ်းၼၼ်ႉ ႁူႉတီႈဢွၼ်ႇဢွၼ်ႇမၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈႁဵတ်းႁႂ်ႈ ၶိူင်ႈလၢၵ်ႈၼၢၵ်ႈၾရင်ႇသဵတ်ႈၵေႃႈ ၵူၼ်းဢၼ်မီးဝႆႉၼႂ်းၶွပ်ႈၶွင်းၵေႃႈလီ ဢၼ်မီးဝႆႉၼႂ်းမိုဝ်းၵေႃႈလီ ဢၼ်တိုၵ်ႉဝူၼ်ႉတႃႇတေသိုဝ်ႉၵေႃႈလီၼႆႉ ဢဝ်ဢမ်ႇၶႂ်ႈသိုဝ်ႉပႅတ်ႈၼၼ်ႉၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ ႁဵတ်းႁႂ်ႈၾရင်ႇသဵတ်ႈၼႆႉ သုမ်းၵႂႃႇတီႈၼႆႈ။ ၶႄႇၼႆႉ ၼႂ်းၶၢဝ်းယၢမ်းပၢင်တိုၵ်း ပၢင်တိုၵ်းယူႇၶရဵၼ်းၵေႃႈလီ ပၢင်တိုၵ်းဢိတ်ႇသရေးၶဝ်ၵေႃႈလီၼေႃႈ ပၢင်တိုၵ်းရတ်ႉသျႃးၶဝ် ယူႇၶရဵၼ်းၶဝ်ၵေႃႈလီ ပၢင်တိုၵ်းပႃႇၵိတ်ႉသထၢၼ်ႇလႄႈ ဢိၼ်းတီးယႃးၵေႃႈလီၼႆႉ ပၢင်တိုၵ်းၸိူဝ်းၼႆႉၼႆႉ မၼ်းသမ်ႉၵႂႃႇပဵၼ်ၽွၼ်းလီတႃႇၶႄႇတင်းသဵင်ႈဢႃႈ။ ယွၼ်ႉပိူဝ်ႈၼႆ ပၢင်တိုၵ်းရတ်ႉသျႃးၵေႃႈ မၼ်းမီးဝႆႉၶိူင်ႈလၢၵ်ႈၼၢၵ်ႈၶႄႇၶဝ်ႈၵႂႃႇ ပၢင်တိုၵ်းရတ်ႉသျႃးလႄႈ ယူႇၶရဵၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၵေႃႈ ၶဝ်ႈမႃးၼႆ လၢႆလၢႆၽၢႆႇၼႆႉ ဢၼ်ႁဵတ်းယဝ်ႉၶိူင်ႈလၢၵ်ႈၼၢၵ်ႈၼၼ်ႉ ပွႆႇၶိူင်ႈလၢၵ်ႈၼၢၵ်ႈၼၼ်ႉၵႂႃႇၸၢမ်းတူၺ်း ပဵၼ်ဢၼ်တႄႉမၼ်းၼၼ်ႉၶႃႈၼေႃႈ။ ၸၢမ်းတူၺ်းပၢင်တိုၵ်းဢၼ်တႄႉမၼ်းၼႆၵေႃႈ ပေႃးဝႃႈၶိူင်ႈလၢၵ်ႈၼၢၵ်ႈမိူင်းလႂ်ၶႅမ်ႉ ၸႂ်ႉတိုဝ်းလႆႈလီၼႆ မိူင်းၼၼ်ႉၵေႃႈ တေၶၢႆလႆႈလီ။ တႄႇဝႃႈ ၼႂ်းၶႄႇၶဝ် ရတ်ႉသျႃးၶဝ် ယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼႆႉၼႆႉ ၶဝ်ၼႆႉ မၼ်းပဵၼ်မိူင်းဢၼ်ၶၢႆၵိၼ်ၶိူင်ႈၵွင်ႈၵၢင်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈမိူင်းလႂ်မီးပၢင်တိုၵ်းၼႆၵေႃႈ ၶဝ်ၵေႃႈဢဝ်ၶိူင်ႈၵွင်ႈၵၢင်ႇၶဝ်ၼၼ်ႉ ပေႃးဝႃႈၶႄႇပၼ်ႁႅင်းၽၢႆႇဢွၼ်ႇဢွၼ်ႇၵေႃႈ ဢမေႇရိၵၢၼ်ႇပၼ်ႁႅင်းၽၢႆႇၽူႈမီးႁႅင်း။ ပေႃးဝႃႈဢမေႇရိၵၢၼ်ႇၶဝ်ပၼ်ႁႅင်းၽၢႆႇၽူႈမီးႁႅင်းၵေႃႈ ၶႄႇၼၼ်ႉတေပၼ်ႁႅင်းၽၢႆႇၽူႈဢွၼ်ႇဢွၼ်ႇ။ ႁဝ်းယုၵ်ႉတူဝ်တႅၼ်းႁႂ်ႈလႄႈ ၽၢႆႇၽူႈမီးႁႅင်းလႄႈ ၽူႈဢွၼ်ႇဢွၼ်ႇၼၼ်ႉၼႆႉ ႁဝ်းယုၵ်ႉတူဝ်တႅၼ်းထႅင်ႈမိူင်းၼိုင်ႈၵေႃႈ မိူၼ်ၸိူင်ႉၼင်ႇမိူင်းဢိတ်ႇသရေးၶႃႈၼေႃႈ။ ဢိတ်ႇသရေးၼႆႉ မၢင် ႁိတ်ႉပူလႃႉ ဢၼ်ယူႇဝႆႉၼႂ်းမိူင်းလေႇပၼွၼ်ႇ၊ ယဝ်ႉၵေႃႈ မၢင်ႁႃႇမၢတ်ႉ ဢၼ်ယူႇၼႂ်းမိူင်းပႃႇလႅတ်ႉသတၢႆး၊ ယဝ်ႉၵေႃႈ မၢင်ႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမဵၼ်ႇ။ မၢင်ၶဝ်ၸိူဝ်းၼႆႉ ယဝ်ႉၵေႃႈ လိူဝ်ၼမ်ၵႃႈလႆႈ မၢင်ပႃးဢီႇရၢၼ်ႇ ၼႃႇၶႃႈၼေႃႈ။ ဢိတ်ႇသရေးၶဝ် ဢၼ်ၼႆႉပွင်ႇဝႃႈ ဢိတ်ႇသရေးၼႆႉ ပဵၼ်ၽၢႆႇႁႅင်းယႂ်ႇ ၵူၺ်းၵႃႈ လႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁႃႇမၢတ်ႉၶဝ်ၼႆႉ ႁိတ်ႉပူလႃႉၶဝ်ၼႆႉ ႁူႇတီႇၶဝ်ၼႆႉ ၶဝ်ၸိူဝ်းၼႆႉ ဢဝ်တၢင်းၸွႆႈထႅမ်တီႈဢီႇရၢၼ်ႇလႄႈ ၶႄႇၼၼ်ႉၶႃႈၼေႃႈ။ ပွင်ႇဝႃႈ ပေႃးဝႃႈ ၽၢႆႇၼိုင်ႈပၼ်ႁႅင်းၽၢႆႇၽူႈမီးႁႅင်းၵေႃႈ ၽၢႆႇၼိုင်ႈတေပၼ်ႁႅင်းၽၢႆႇၽူႈဢွၼ်ႇဢွၼ်ႇၼႆႉ တင်းသွင်ၽၢႆႇၼႆႉ မၼ်းတေပဵၼ်ၸိူင်ႉၼႆ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ၶႄႇၼႆႉ ဝၼ်းမိူဝ်ႈၼႆႉၼႆႉ မိူင်းလႂ် ၶႂ်ႈသိမ်းဢႃႇၼႃႇ။